မႂ်ႇသုင်ၶႃႈ။ ဢၼ်ၼႆႉၵေႃႈ တေပဵၼ်မၢၵ်ႇလွတ်ႇၶႃႈ ၼႃႈ၊ မၢၵ်ႇလွတ်ႇၶႃႈ ဢၼ်ၼႆႉၶႃႈ။ ၽႂ်ၶႂ်ႈၵိၼ်ၵေႃႈ မႃးလႄႇႁဝ်းလႆႈၶႃႈ။ ၼႆႉ မၢၵ်ႇလွတ်ႇ မၢၵ်ႇလွတ်ႇမိူင်းႁဝ်းၶႃႈၼႃႈ ၼႆႉ ၼမ်ၼႃႇၶႃႈ တၢင်းၼိူဝ်ၼၼ်ႉၶႃႈၼႃႈ။ ဢၼ်ပႆႇသုၵ်းၵေႃႈမီး ဢၼ်ပႆႇသုၵ်းၵေႃႈမီးၶႃႈ။ တၢင်းၼႂ်းပုၼ်ႉ ၼမ်ၼႃႇၶႃႈ။ လႅင်ၸႅင်ႈႁဝ်းၸႅင်ႈၶႃႈၼႃႈ။ မၢၵ်ႇလွတ်ႇၶႃႈၼႃႈ ၼႆႉၼႃႈ။ ၸွင်ႇယၢမ်ႈၵိၼ်ၶႃႈ။ ၼႆႉ မီးႁိမ်းၵျွင်းၼႆႉၶႃႈၼႃႈ။ မၢၵ်ႇလွတ်ႇ မီးႁိမ်းၵျွင်းၼႆႉ ၼႆႉ။ ဢၼ်ၼႆႉၵေႃႈ တေပဵၼ်ၼႂ်းဝၢၼ်ႈႁဝ်းၼႃႈၶႃႈၼေႃႈ။ ၼႆႉၶႃႈ ၼႂ်းဝၢၼ်ႈႁဝ်းၶႃႈၼႃႈ။ မၢၵ်ႇလွတ်ႇၵေႃႈမီးၶႃႈ၊ မႃးၵိၼ်လႆႈၶႃႈ၊ မႃးလႄႇလႆႈၶႃႈ။ ဢမ်ႇလႆႈသိုဝ်ႉၶႃႈ၊ ပၼ်လၢႆလၢႆ လဵင်ႉလၢႆလၢႆၶႃႈ။ ၼႆႉၶႃႈ ၵူဝ်သူဢမ်ႇႁၼ်လုၵ်ႈမၼ်းၶႃႈၼႃႈ။ ၼႆႉၶႃႈ လုၵ်ႈမၢၵ်ႇလွတ်ႇၼမ်ၼႃႇၶႃႈ။ ယၢင်ႇၸဝ်ႈႁွင်ႈၸႅင်ႈႁႅင်းၶႃႈၼႆႉ။ ၼႆႉ တၢင်းပုၼ်ႉၵေႃႈ ပဵၼ်ၵျွင်းႁဝ်းၶႃႈဢေႃႈ ၼႆႉ။ မၢၵ်ႇလွတ်ႇ လႅင်ၸဝ်ႈႁွင်ႈၸႅင်ႈႁႅင်း မႃးပိတ်းလႆႈၶႃႈ။ ပေႃးၶႂ်ႈၵိၼ် မႃးပိတ်းၵိၼ်လႆႈၶႃႈ၊ ဢမ်ႇလႆႈသိုဝ်ႉၶႃႈ။ လဵင်ႉလၢႆလၢႆဝႆႉၶႃႈၼႃႈ မၢၵ်ႇလွတ်ႇၶႃႈ။ ၸႅၵ်ႇလၢႆလၢႆၶႃႈ။ ဝၢၼ်ဝၢၼ် သူမ်ႈသူမ်ႈၵေႃႈမီး၊ ဢၼ်သုၵ်း ဢၼ်သဵမ်ႈၵေႃႈမီးၶႃႈၼႃႈ။ ဢၼ်ၶႅမ်ႉၶႃႈ ၶႅမ်ႉၼႃႇၶႃႈ။ ပၢႆႉပၢႆႉၶႃႈ။ ၸင်ႇၺႃးၵၼ်မႂ်ႇမႄႈ ၸင်ႇၺႃးၵၼ်မႂ်ႇထႅင်ႈၶႃႈၼႃႈ။ ၼႆႉ ယုမ်ႇမၢၵ်ႇလွတ်ႇႁဝ်း။ ပၢႆႉပၢႆႉ။ ၽႂ်ၶႂ်ႈၵိၼ်ၵေႃႈ မႃးလႄႇၶႃႈၼႃႈ။ ယူႇဝႆႉတီႈဝၢၼ်ႈၶႃႈ။